ၸၼ်သေ ဝႆႈဝႃႈ ဝႃႈဝႆႉဢွၼ်တၢင်း လီသေသၢင်ႈလၢင်ႇၵၼ်ဝၢႆးလင် ဝႃႈယၢၵ်ႈသွၼ်ယၢပ်ႇ တၢပ်ႈၵႂႃႇၵူႈပိူင် ဝႃႈယဝ်ႉဢမ်ႇႁူၼ် ၵူၼ်းလီဢမ်ႇၸႂ်ႈ ဝႃႈယဝ်ႉပႆႇၸႂ်ႈ ပိူၼ်ႈၶႂ်ႈၶူဝ်ႁဝ်း ဝႃႈတီႈပိူၼ်ႈ လိူၼ်ႇမႃးၸူးႁဝ်း ဝႃႈၽၢႆႇလင် ယင်းၵူဝ်လိူဝ်သေထႃႈၽၢႆႇၼႃႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶဝ် PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် လုၵ်ႈလၢင်းလုၵ်ႈလၢၼ် ၽိတ်ႈမွၵ်ႇလၢတ်ႈပၼ်ယဝ်ႉၼႆၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် 062 649 9249။ မွင်းဝၼ်းႁဝ်းတေၶိုၼ်းထူပ်းၺႃးၵၼ် ဢမ်ႇႁၼ်ႁိုင်ၼၢၼ်းယဝ်ႉၼေႃႈ။ ၶွပ်ႈပီႁွတ်ႈဝၼ်းယဝ်ႉ ၸွင်ႇသူၼွင်ႉတွင်း ၽွင်းထိုင်ၶၢဝ်းႁႅင်းယၢမ်းမိူဝ်ႈလဵဝ်။ ပိူဝ်ႈၵဝ်ႁွင်ႉယဝ်ႉ လူမ်းထွင်ႇၽတ်ႉပဝ်ႇဢဝ် မႆႈတၢင်းလွင်ႈလႄႈ ဢၼ်ၵႃႈမႆႈပႃးၼႂ်းၸႂ် ယူႇလႂ်ၵေႃႈၼေႃႈ ဢမ်ႇပဵၼ်သိူဝ်းလႆႈ ႁႅၼ်းတူၺ်းၽူၺ်မႆႈႁႅင်ႈဢွၼ်ႇမွင်ၸႂ်။ ၸွမ်းႁိမ်းႁွမ်းတီႈႁဝ်းၵႆႉၸွမ်းၵၼ် ဢမ်ႇမိူၼ်မိူဝ်ႈၽွင်းၼွင်ႉမီးၸမ်ႉ ၵေႃႈလဵဝ်ပီမိူဝ်းႁွတ်ႈယဝ်ႉ ဢွၵ်ႇၸႂ်ဝူၼ်ႉၶိုၼ်း လိုမ်းႁၼ်ၸႂ်ၼၢင်းၼွႆႉ။ ႁၵ်ႉဢမ်ႇတၢၼ်ႇလႄႈ မီးၼႂ်းတႃယူႇၵေႃႈ လႆႈတၢင်းမႆႈယဝ်ႉ ဢမ်ႇၵႃးလႆႈပႃးတၢင်းယၢပ်ႇၸႂ်။ ထၢင်ႇသေႁၼ်ၼၢင်း ဝၢႆႇမုင်ႈတၢင်းလႂ် ႁၼ်ငဝ်းလမ်းမႆႈထႅင်ႈ ဢွၼ်ၽၢၼ်ၸႂ်။ မွင်းဝၼ်းႁဝ်းတေၶိုၼ်းႁူပ်ႉၺႃးၵၼ် ဢမ်ႇႁၼ်ႁိုင်ၼၢၼ်းယဝ်ႉၼွင်ႉဢိူၺ်း။ ၶွပ်ႈပီႁွတ်ႈဝၼ်းယဝ်ႉ ၸွင်ႇသူၼွင်ႉတွင်း ႁွင်ႉထိုင်ၶၢဝ်းႁႅင်ႈယၢမ်းမိူဝ်ႈလဵဝ်။ ၽိူဝ်ႇၵဝ်ႁွင်ႉယဝ်ႉ လူမ်းထွင်ႇပတ်ႉပဝ်ႇဢဝ် မႆႈတၢင်းၼူၵ်ႉလႄႈ ဢမ်ႇၵႃးမႆႈပႃးၼႂ်းၸႂ်။ ယူႇလႂ်ၵေႃႈၼေႃႈ ဢမ်ႇပဵၼ်သိူဝ်လႆႈ ႁႅၼ်းတူၺ်းၽူၺ်းမႆႈႁႅင်ႈ ဢွၼ်မွင်ၸႂ်။ ၸွမ်းႁိမ်းႁွမ်း တီႈႁဝ်းၵႆႉၸွမ်းၵၼ် ဢမ်ႇမိူၼ်မိူဝ်ႈၽွင်းၼွင်ႉမီးၸမ်ႉ ၵေႃႉလဵဝ်ပီမိူဝ်းႁွတ်ႈယဝ်ႉ ဢွၵ်ႇၸႂ်ဝူၼ်ႉၶိုၼ်း လိုမ်းႁၼ်ၸၢႆးၼၢင်းၼွင်ႉဢိူၺ်း။ ႁၵ်ႉဢမ်ႇၸၢင်ႈလႄႈ မီးၼႂ်းတႃယူႇၵေႃႈ လႆႈတၢင်းမႆႈယဝ်ႉ ဢမ်ႇၵႃးလႆႈပႃးတၢင်းယၢပ်ႇၸႂ်။ ထၢင်ႇတေႁၼ်ၼၢင်း ဝၢႆႇမုင်ႈတၢင်းလႂ် ႁၼ်ငဝ်းလမ်းမႆႈထႅင်ႈ ဢွၼ်ၽၢၼ်ၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်ၵေႃႈ တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွင်ႇၸႅင်ႈလႅင်းပၼ်လႆႈၶႃႈ ထွမ်ႇတၢင်းၼႆႉဢေႃႈ ယူႇတၢင်းၼႆႉဢေႃႈ တေၵႂႃႇပုၵ်ႉၸေႃႇလႆႈတီႈလႂ်ၶႃႈ ၶွင်တႄႉတႄႉ ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ၼႂ်းၽွင်းယၢမ်းမိူဝ်ႈၶၢဝ်း ၽုၺ်ႇၵႂၢမ်းၵေႃႈလႆႈ ဢမ်ႇၼၼ်ၵေႃႈ တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ ဢွၼ်တၢင်း 9 မူင်းၵေႃႈ လူဝ်ႇၵျၢင်ႉ လူဝ်ႇၵမ် လူဝ်ႇၼပ်ႉယမ် လူဝ်ႇၵူဝ်းၵႂၢႆႇ လူဝ်ႇၵမ်ႉထွၵ်ႈတေႃႇပုတ်ႉထသႃႇသၼႃႇယူႇၼႆလႄႈ မွင်ဝၼ်းၵေႃႈလႆႈဢုပ်ႇၸွမ်း မွင်ဝၼ်းၵေႃႈဢမ်ႇလႆႈဢုပ်ႇၸွမ်း ၵၼ်တေႃႇတေႃႇၶႃႈ။ ယႃႇပေဝႆႉၼမ်ႉၵၼ်ၼွၵ်ႈၸႂ်ၵၼ်ၼႂ်း ယႃႇပေလႆႈဝႆႉဝူတ်ႈဝႆႉၵၢမ်ႇ ၶၢမ်ႈဝူတ်ႈၶၢမ်ႇၵၢမ်ႇ တၢင်းတီႈဢမ်ႇလီတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PAN KAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ်ၵေႃႈ ပဵၼ်ဝၼ်း ၵျႃႇသပတေး ဝၼ်းၽတ်း ထီႉ 23 ၼႂ်းလိူၼ်ႁူဝ်ႆႈထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးပဵၼ်လိူၼ် 6 မႂ်ႇၶိုၼ်ႈ 7 ၶမ်ႈ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇ မၼေႃးၵမ်ႇ တႃႇတီႈတေၵႂႃႇႁပ်ႉၶၢမ်ႇဢဝ် ဢေႃးဝႃႇတ တြႃးၵဵဝ်ႇၸႃး ပေႃးဝၼ်းသိၼ်ဝၼ်းၽြႃး ၶိူဝ်းတႆးပိူၼ်ႈလႄႇၵၼ်ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်မူႇၵုသူဝ်ႇ ႁဵတ်းဢၢင်ႈသၢင်ႈပွင်ဝႆႉထႃႈ တၢၼ်ႇမိူဝ်ႈၼႆႉမိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ လႄႇၵၼ်ၵျၢင်ႉလီၵမ်လီ။ ဝၼ်းၽိတ်ႈ ဢမ်ႇဝႃႈၽိတ်ႈ 7 ၶမ်ႈ 13 ၶမ်ႈ 14 ၶမ်ႈ သေတႃႉၼႆၵေႃႈ ပိူၼ်ႈလႄႇၵၼ် လိုဝ်ႈၵၢၼ်လိုဝ်ႈငၢၼ်း ပတ်ႉၽဵဝ်ႈႁိူၼ်းယေး ၽူဝ်မေး ပိူၼ်ႈႁၢင်ႈႁႅၼ်းၵႃႇယ ဝၸီႇ မၼေႃးၵမ်ႇ ထိုင်ၽွင်းယၢမ်းဝၼ်းသိၼ်ဝၼ်းၽြႃး ၵဵဝ်ႇၸႃးၵႂႃႇၵၢၼ်ၵႂႃႇၵျွင်းၵၼ် ၼႆႉၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးပဵၼ်ဝၼ်းၽိတ်ႈၼင်ႇၼႆ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး တၵ်းတေလႆႈဢဝ်သႅင်ၽႆး ၵဵဝ်ႇလူၺ်ႈလွင်ႈၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ မႃးလေႃႇမုၼ်းတူၼ်ၸႂ်ပၼ်။ မိူဝ်ႈၼႆႉၵေႃႈ ပဵၼ်ၵၢၼ်လၢႆးႁႆႈၵွင် လွင်ႈၵႃၼူၵ်ႉ ပီႈၼွင်ႉႁဝ်းၶႃႈ။ လၢႆးၵႃၼူၵ်ႉၵႃတူဝ်ၼႆႉ ႁႆႈၵွင်မွင်း တႃမုၼ်တႃပျေႃႇ တႃလဵပ်ႈသွမ်းတေႃႇ တႃႇတီႈတေလဵပ်ႈဝၢင်းၵျွင်းၼႆႉ သဵင်ၵွင်သဵင်မွင်း တႃႇတီႈတေၵႂႃႇၶျႃႉသူး ၵႂႃႇတူၵ်းသူးၼႆႉ ၵွင်မွင်းသိူင်းၼႆႉ ၸႃႉၸိူဝ်းၼႆႉၶႃႈၼေႃႈ။ ပဵၼ်ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ လေႃႇမုၼ်းတူၼ်ၸႂ်ပၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼမ်ႉၵႂၢမ်းပုၵ်ႈတီႈၼိုင်ႈ မိူဝ်ႈၼႆႉၵေႃႈ တုၵ်းယွၼ်းမႃးတၢင်းႁိုင်ဢေႃႈၶႃႈ။ မိူဝ်ႈၼွင်ႉဢမ်ႇမီးၸမ်ဝႃႈ ပီႈၼွင်ႉႁဝ်းၶႃႈ။ ၵူၼ်းတီႈပိူၼ်ႈႁၵ်ႉၵၼ်တႄႉ ပိူၼ်ႈမဵတ်ႉတႃႇၵၼ်တႄႉ သဵတ်ႈၸႃႇတြႃး မဵတ်ႉတႃႇတြႃး ယူႇလူၺ်ႈၵၼ် ပၢၼ်ဢွၼ်လႆႈႁဵတ်းဢၢင်ႈသၢင်ႈပွင်ၸွမ်းၵၼ်မႃး ပၢတ်ႈၼႆႉႁူပ်ႉထူပ်းၺႃး လုၵ်ႈၵေႃႉပေႃႈၵေႃႉမႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ လႆႈမႃးႁူပ်ႉထူပ်းၺႃး ပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေးၸွမ်းၵၼ်ၼႆၵေႃႈ လႆႈယၢၼ်ၵၼ် ၸူဝ်ႈၵႅပ်ႉၸူဝ်ႈၵမ်း ၵေႃႈၶုၵ်းၸႂ်လႆႈၶႆႈၸႂ်ထိုင်တေႃႇၵၼ် ၶႂ်ႈထွမ်ႇၵႂၢမ်းပုၵ်ႈၼႆႉၶႃႈ။ မိူဝ်ႈၼွင်ႉဢမ်ႇမီးၸမ် ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်လမ်ၵမ်ႇၽႃႇလေႃးၵႃႉ တေလီတေၵျႃႉၸိူဝ်းၸႃႉ လႆႈလဵပ်ႈႁဵၼ်းႁူႉ လွင်ႈသဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းၵႄႈၵၢင်မၼေႃးၵမ်ႇ မၵ်းႁူဝ်ၸႂ်ပီႈၼွင်ႉတႆး လေႃႇမုၼ်းတူၼ်ၸႂ်ပၼ်ယဝ်ႉၶႃႈ။ မိူဝ်ႈၼႆႉ ၵျႃႇသပတေးဝၼ်းၽတ်း တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇၶႃႈ ၽူႈၵႄႇၽူႈၵၢင်ႉ ဢုၵ်ႉၵထ ပဵၼ်ပူႇႁဵင် ပဵၼ်ႁူဝ်ပူဝ်ႇႁူဝ်တပ်ႉၵေႃႈယဝ်ႉ ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ လၢႆႈဢႃႇၼႃႇ ဢၢပ်ႇဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီ ၵမ်ဢႃႇၼႃႇၼၼ်ႉ တေတူၵ်းတၢင်းလူႉသုမ်း။ ၽီၵိၼ်ၵႂၢႆးၶႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းပႆ ပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၶႃႈ ပဵၼ်ဝၼ်းၽိတ်ႈၶႃႈ။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၵဝ်ႈ ၸိုဝ်ႈသမၼယၢမ်း ယၢမ်းလီ လူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ယူႇၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း 6 ဝၼ်း ၶိုၼ်ႈၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး မိူဝ်ႈႁဝ်းၶႃႈၶၢႆႉၵႂႃႇယူႇတီႈမႂ်ႇ တႆႈလၢတ်ႈတီႈၸဝ်ႈ တီႈႁဝ်းၵႂႃႇယူႇတီႈမႂ်ႇၼၼ်ႉ တီႈၸဝ်ႈတီႈ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ၵူၺ်းၼႃႇဝႃႈ ပေႃးလွင်ႈၽုၵ်ႇသွမ်ႈမိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ်လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေၽႃႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တေပဵၼ်ပုၼ်ႈၽွၼ်းလီ။ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းမႁႃႇသိၵ်ႉတိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးလႄႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထၢၵ်ႈ ၶူၼ်ႁူဝ်ငေႃး ၶူၼ်ႁူဝ်လႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈၶႃႈ သိုဝ်ႉသတ်းလဵင်ႉလႆႈလီၶႃႈ။ တေႃႇငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈ ၶႅမ်ႉလီၼႃႇၶႃႈ။ သိုဝ်ႉသတ်းလဵင်ႉငိူင်ႉဝႄႈၵေႃႈ ၵႂၢႆးမဵဝ်းလဵဝ်ၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉ မိူဝ်ႈၼႆႉလႆႈထႅင်ႈၵျၢပ်ႈၶႂၢႆး ပေႃႈၸေးလေး မိူဝ်ႈၼႆႉလႆႈထႅင်ႈမူးဢေႃႈ လႆႈထႅင်ႈပႄႉဢေႃႈ။ လဵဝ်လဵဝ် ပဵၼ်ဢၼ်ၸူမ်းသိူဝ်းၸွမ်းမေႃႁွမ်သိမ်းၼႃႇ ပီႈၼွင်ႉတႆးႁဝ်းၶႃႈ။ မီးယဝ်ႉၵေႃႈႁႂ်ႈမီးထႅင်ႈ လီယဝ်ႉၵေႃႈႁႂ်ႈလီထႅင်ႈ ထုၵ်ႇယဝ်ႉၵေႃႈႁႂ်ႈထုၵ်ႇထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႅင်ႈ တၢင်းမၢၵ်ႈမီးလီပဵၼ်ၵတ်းယဵၼ်တူဝ်ႈတွၼ်း တၢင်းယူႇလီၵိၼ်ဝၢၼ် မၢၵ်ႈမီးလီပဵၼ်ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၶႅၼ်းတေႃႈ ၵုင်ႇၵူၼ်းမုၼ်ငဝ်း သြႃႇသမႃး ၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၵုင်ႇၶွင်တႃႇၼ ၵုင်ႇၶွင်သီႇလ ၵုင်ႇၶွင်ၽႃႇဝၼႃႇ ၶႅမ်ႉလီၼႃႇ ႁႂ်ႈမျၢတ်ႈထွၵ်ႈမျွၵ်ႈပၼ် ပီႈၼွင်ႉတႆး တေလႆႈမီးသႅင်ၽႆး ထွင်ပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ႁူပ်ႉထူပ်းသဵၼ်ႈတၢင်းပႆ တေမီးတၢင်းႁိူင်းပိူင်းသႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး လႆႈၵဵဝ်ႇၸႃးယူႇၽၢႆႇတႂ်ႈ တီႈဢမ်ႇၽိတ်းမၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ မၼေႃးၵၢမ်ႇ မၢၵ်ႇႁူဝ်ၸႂ် တင်းၶူးၵူၼ်းဝူၼ်ႉ ဢမ်ႇၶႂ်ႈမီးၸႂ်တႃႇတီႈတေၶႂ်ႈထုပ်ႉပေႃႉ ႁႅမ်ငႅၼ်းတေႃႇၽႂ်လႂ် ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်းၵေႃႈယဝ်ႉ ဢတိၼ်ႇၼႃႇတႃႇၼႃႇ ၵႄႈၵၢင်မၢၵ်ႇႁူဝ်ၸႂ် ဢမ်ႇမီးၸႂ်တႃႇတီႈတေၶႂ်ႈငိတ်ႈဢဝ်ၶွင်ၽႂ်လႂ် ၶႂ်ႈလၵ်ႉဢဝ်ၶူဝ်းလဵင်းၽႂ်လႂ် ၶႂ်ႈမၢပ်ႇဢဝ်ၶွင်ၽႂ်လႂ် ၵႃႇမေႇသု ၸႂ်ၼၼ်ႉ ဢမ်ႇၶႂ်ႈတႃႇတီႈတေၵႂႃႇၵူတ်ႉဢဝ်ၽူဝ်ဢဝ်မေးၶွင်ၽႂ်လႂ် ဢမ်ႇၶႂ်ႈၵႂႃႇယႃႉတဝ်ႈၵဝ်း ႁႂ်ႈၽူဝ်မေးပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်။ မုသႃႇဝႃႇတ ၵႄႈၵၢင်ၸႂ် မူတ်းသႂ်ၸႂ်ၸႅတ်ႈၸၢင်ႇ ထွင်ႇပၼ်တၢင်းလႅင်းပၢင်ႇ ဝႃႇၸႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ဢမ်ႇဝႃႈ တေဢုပ်ႇတေလၢတ်ႈ တေၽတ်းတေႁေႃး တေႁွင်ႉ တေတႅမ်ႈဢွၵ်ႇမႃးပဵၼ်လင်ႇၵႃႇၵပ်ႉယႃႇ လွင်ႈလႂ်ၵေႃႈယဝ်ႉ ပဵၼ်တၢင်းတီႈလီ ဢမ်ႇလႆႈသီႇၵေႇသေႇၼေႇ သေႃႇသူၼ်း ႁႂ်ႈၵူၼ်းၼႂ်းမိူင်းၶူင်းၵၢင် လႆႈတႅၵ်ႇယၢႆႈယုင်ႈယၢႆႈ၊ ဢမ်ႇလႆႈၸႂ်ႉဝႃႇၸႃႇၼမ်ႉၵႂၢမ်း ပႅတ်ႉလႅၼ်သေႃႇသူၼ်း ႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈ ႁႂ်ႈပိူၼ်ႈလႆႈတူၵ်းတၢင်းလူႉသုမ်း ၶတ်းၸႂ်ၶဵဝ်ႈၸႃႉ တႃႇဝုၼ်ႇပုၼ်ႈၽွၼ်း ႁႂ်ႈပဵၼ်ဝႃႇၸႃႇလီ ၸႃႇဝႃႇၸႃႇမျၢတ်ႈ ႁႂ်ႈလႆႈပဵၼ်ပိယဝႃႇၸႃႇ ၼမ်ႉၵႂၢမ်းတီႈပဵၼ်မင်ႇၵလႃႇ ၶႅမ်ႉလီၼႃႇ ၼႂ်းၸၢတ်ႈပၢၼ်ၵူၼ်း။ သူပ်းမေႃဢႃႇ ၼႃႈမေႃယုမ်ႉ လၢတ်ႈၵႂၢမ်းၶေႃႈလႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈၶပ်ႉၶၢၼ်ဢွၵ်ႇမႃး ပဵၼ်ဝႃႇၸႃႇတီႈလီတီႈမျၢတ်ႈ။ ပေႃႈမႄႈဢုပ်ႇဢူဝ်းတေႃႇလုၵ်ႈတေႃႇလၢင်း လုၵ်ႈလၢင်းၵေႃႈ ၼပ်ႉယမ်တေႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၶွင်ပေႃႈၶွင်မႄႈ။ ပေႃႈမႄႈလႆႈယိၼ်းၼမ်ႉၵႂၢမ်းၶွင်လုၵ်ႈၶွင်လၢင်း လုၵ်ႈလၢင်းမေႃဢေႃႈမေႃၶႃႈ မေႃၼပ်ႉယမ်တေႃႇပေႃႈတေႃႇမႄႈ ၽူႈယႂ်ႇၵူၼ်းလူင် ပိယဝႃႇၸႃႇ ၶႅမ်ႉလီၼႃႇ ၼႂ်းပၢတ်ႈၸၢတ်ႈပၢၼ်ၵူၼ်း။ သူပ်းမေႃဢႃႇ ၼႃႈမေႃယုမ်ႉလႄႈ ဢၼုမေႃးတၼႃႇ သႃႇထု ၸွမ်းမဝ်ႇၵႃႇ ၸိူဝ်းၸႃႉၵဵဝ်ႇၸႃႉ ၶတ်းၸႂ်ယူႇယၢၼ်ၵႆ ၵဵဝ်ႇလူၺ်ႈသုရႃႇ ပီႇယႃႇ ၼမ်ႉမဝ်း သီႇလိၵ်ႈ မေႃယႃႈ ယႃႈၽိူၵ်ႇ ယႃႈလမ် လႆႈၵျၢင်ႉလႆႈၵမ် လႆႈၼပ်ႉယမ် တေပႃးဢဝ်ႁၢင်ႈၽၢင် ၵႃႇယတူဝ်ၶိင်း တင်းယိင်းလႄႈၸၢႆး ယူႇယၢၼ်ၵႆ ယေႃးၵႃႇ တၢင်းပဵၼ်ၽေးၶဵၼ်ဢၼ်ႇတရႄႇ ပေႃးႁဝ်းဢမ်ႇလႆႈၵႂႃႇသုၵ်ႉယုင်ႈ ၵဵဝ်ႇလူၺ်ႈလွင်ႈသုရႃႇ ပီႇယႃႇ ၼမ်ႉမဝ်း သီႇလိၵ်ႈ မေႃယႃႈ ၸိူဝ်းၸႃႉ ဢမ်ႇပႆႇယူႇယၢၼ်ၵႆလႆႈ ဢမ်ႇပႆႇတႅပ်းတတ်းလႆႈ ဢမ်ႇပႆႇယၢၼ်လႆႈ ၶတ်းၸႂ်ၵဵဝ်ႇၸႃး ပၼ်ႁႅင်းၸႂ်ၶႃႈ။ ယႃႇပေလႆႈၽိတ်းပိူင်ႈႁိူင်းၵိူင်း ၶေႃႈပိၺ်ႇၸသီႇလႁႃႈပႃး။ ပၢၼ်ၵူၼ်းႁဝ်း တီႈလႆႈၵိူတ်ႇမႃးပဵၼ်ၵူၼ်း ႁဝ်းၶႃႈၼၼ်ႉၵေႃႈ ပေႃးမၵ်းမၼ်ႈယူႇယဝ်ႉ ဢမ်ႇၽိတ်းပိူင်ႈႁိူင်းၵိူင်းၵေႃႈ တႃႇတီႈတေႁိူဝ်ႈႁိူင်းၶိုၼ်ႈယႂ်ႇ တိူဝ်းတွၼ်းၵႂႃႇၼႃႈ တႃႇတီႈတေလႆႈႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈဝႆႉ ဢမ်ႇဝႃႈႁိူၼ်းယေး ဢုၵ်ႉၸႃႇပိၵ်ႉၸေး ၶိူဝ်းပေႃႈၶိူဝ်းမႄႈ တေယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈထွမ်ႇငိၼ်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈမေႃၶိုင်ပွင်ပႆ ၼႂ်းသဵၼ်ႈတၢင်း တီႈဢမ်ႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတွင်ႈထၢမ် ပေႃႈၸေးလေး တဵၼ်းႁွမ် ၸဝ်ႈၶုၼ်သိၵျႃး တီႈၵျွင်းဝတ်ႉၽြႃးသိင် ၸွင်ႇပႃးၵႂႃႇသူင်ႇၶႃႈ။ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉဢေႃႈ။ တေလႆႈၵႂႃႇၵၢတ်ႇၵႂႃႇၵျႃႉၵၼ်ၶႃႈ။ တဵၼ်းႁွမ် ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေး ႁိူၼ်းယေး ငိုၼ်းၶမ်းၼမ်မၢၵ်ႇၼပ်ႉ 16 ၸၢတ်ႈလွတ်ႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မႅတ်ႉတႃႇယႂ်ႇ ၽိတ်ႈပၢင်းၵႂႃႇဝႆႉပၼ် ၸေးၸုင်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၵႄႈၵၢင်ဝဵင်းၵဵင်းမႆႇ ပေႃးပဵၼ်တီႈၵၢၼ်တီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ၼႂ်းၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ၵႂႃႇပုၵ်ႈၸေႃႇတီႈလႂ် ၵၢင်ၸႂ်တင်းသတ်ႉထႃႇ ၸေႇတၼႃႇ ၶႂ်ႈပုၵ်ႈၸေႃႇၵူဝ်းၵႂႆႇ ဢမ်ႇလႆႈထိုၵ်းၼိုင်ႈ သၼ်ႇတႃႉၵၢင်ၸႂ် ဢႃးၵူဝ်းပွင်ႇၸႅင်ႈလႅင်းပၼ် တီႈမၢႆၽူင်း ၶၢဝ်ပွတ်းၸေႇတီႇပၢၼ်ၵဝ်ႇလႆႈ ပီႈၼွင်ႉႁဝ်းၶႃႈ။ ၵႂႃႇတီႈၼၼ်ႈ ၵႂႃႇပုၵ်ႈၸေႃႇ မၼ်းမိူၼ်တဵၼ်းပေႃႈၸေးလေး ၼင်ႇတီႈပေႃႈၸေးလေးဝႃႈ ပွင်ႇလႅင်းပၼ်ဢိတ်းၼိုင်ႈၶႃႈ။ တီႈလႂ်ၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းၼႆႉၵေႃႈ ၼႂ်းပၢၼ်ၵူၼ်းၶႃႈ ၼႂ်းၵမ်ႇၽႃႇလေႃးၵ လေႃးၵီႇယ လေႃးၵုတ်ႉတရၶႃႈၼေႃႈ။ ၵႂၢမ်းပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ ပိူၼ်ႈၵေႃႈဝႃႈယူႇယဝ်ႉလူး။ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးႁၼ်ပိူၼ်ႈၽၢၼ်သေႁဝ်း တုၵ်ႉၶသေႁဝ်း ဢမ်ႇမီးတၢင်းမဵတ်ႉတႃႇတြႃး ပိူၼ်ႈၵေႃႈယႃႉတဝ်ႈၵဝ်း သီႇၵေႇသေႇၼေႇ ပေႉၵိၼ်။ ႁၼ်ပိူၼ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း မၼ်းၶႃႈၶၢႆၵူၼ်ၶၢႆႁဝ်မၼ်းမႃးယူႇ မၼ်းၵႂႃႇငိတ်ႈပိူၼ်ႈမႃးယူႇ မၼ်းၵႂႃႇမၢပ်ႇမႂ်ပိူၼ်ႈဢဝ်ပိူၼ်ႈမႃးယူႇ ၼႆဢႃႈ။ ၵူၼ်းႁဝ်းၸိူဝ်းၸႃႉ မၢၵ်ႇႁူဝ်ၸႂ်တိုၵ်ႉတူၵ်းယူႇၼႂ်းတၢင်းလပ်းသိၼ်ႇ ႁၼ်ပိူၼ်ႈမၢၵ်ႈမီးၵေႃႈ သေႇၼေႇတေႃႇပိူၼ်ႈ ႁၼ်ပိူၼ်ႈတူၵ်းယၢပ်ႇတူၵ်းၵိၼ်းၵေႃႈ ပေႉၵိၼ်ပိူၼ်ႈ မၼ်းပဵၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် ဢေႃးဝႃႇတတြႃး တြႃးပုတ်ႉထၵေႃးတမ ၽြႃးပဵၼ်ၸဝ်ႈ တီႈလႆႈၵေႃႇတင်ႈပုၵ်းတင်ႈဝႆႉပၼ်ႁဝ်း တႃႇႁဝ်းတေလႆႈႁၵ်ႉၵၼ်ပႅင်းၵၼ် ႁၵ်ႉၵၼ်ပႅင်းၵၼ်မဝ်ႇၵႃႈ တႃႇတီႈတေၼႂ်းၵႄႈၵၢင်တၢင်းႁၵ်ႉၶွင်ၵူၼ်းၼၼ်ႉ ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵႂႃႇ ပုၵ်ႈၸေႃႇတီႈလႂ် ဢမ်ႇလႆႈထုၵ်ႇၼင်ႇသၼ်ႇတႃႇၵၢင်ၸႂ်ၵေႃႈ ဢၵူဝ်ယႂ်ႇယႂ်ႇၼမ်ၼမ် ပွင်ႇၸႅင်ႈလႅင်းပၼ်လႆႈ ၼင်ႇႁိုဝ်ပီႈၼွင်ႉတႆး တေလႆႈၵူဝ်းၵႂၢႆႇၶွင်တႄႉတႄႉၶႃႈ။ ၵျွင်းဝတ်ႉၽြႃးသိင် မီးၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း မွင်လိူၼ်ၵေႃႈမီးၼမ်ဢေႃႈ မွင်လိူၼ်ၵေႃႈမီးဢေႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၼႂ်းၼိုင်ႈလိူၼ်ၵေႃႈ တေလႆႈမီးဝၼ်းပႅတ်ႈ တေလႆႈမီးဝၼ်းမျၢတ်ႈဝၼ်းမၢၼ် တႃႇတီႈတေႁႅၵ်ႈလူင်းၼႃႈၵၢၼ် တႃႇတီႈတေပွင်ၵၢၼ် တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ။ ၶိူဝ်းတႆးႁဝ်းၶႃႈ ၼင်ႇႁိုဝ်တေလီတေမျၢတ်ႈ တေလီသေဢွၼ်တၢင်းသေၵဝ်ႇ တေလႆႈၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ်တူဝ်ႈတွၼ်း ဢမ်ႇၶိုၼ်ႈမႃးယုပ်ႈယွမ်း ပိူၼ်ႈၵေႃႈလႄႇၵၼ်သွၼ်ႇတၢၵ်ႇ သွၼ်ႇတွၵ်ႇ ၼပ်ႉတွၵ်ႇ ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ ၼႂ်းၼိုင်ႈလိူၼ် တၵ်းတေလႆႈမီးဝၼ်းလီလႄႈဝၼ်းပႅတ်ႈ မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉ ယဵပ်ႇယၢင်ႈၶဝ်ႈမႃး ၼႂ်းလိူၼ် 6 ယဝ်ႉ။ ၼႂ်းလိူၼ် 6 မႂ်ႇၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ တေမီးဝၼ်းၸၼေႇ ဝၼ်းသဝ် တီႈ 25 လိူၼ် 6 မႂ်ႇၶိုၼ်ႈ 9 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 26 လိူၼ် 6 မႂ်ႇၶိုၼ်ႈ 10 ၶမ်ႈ၊ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 28 လိူၼ် 6 မႂ်ႇၶိုၼ်ႈ 12 ၶမ်ႈ၊ ၵျႃႇသပတေး ဝၼ်းၽတ်း တီႈ 30 လိူၼ် 6 မႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႈ။ ဢူဝ်ႈ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈပႃး ဝၼ်းဝၢႆႇၶဝ်ႈ ဝၼ်းတေႃႉၶဝ်ႈပႃး ၵျႃႇသပတေး ဝၼ်းၽတ်း တီႈ 30 ၼၼ်ႉၼေႃႈ တႆႈဢဝ်ၸူၵ်ႈဢဝ်လၢပ်ႈ ၶႅမ်ႉလီၼႃႇၶႃႈ။ ဝၼ်းၼၼ်ႉ ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး သုတ်းတွင်းတိူင်ႇ ၼင်ႇႁိုဝ် ၵၢမ်ႇၸႃႇတႃႇဝႃႇသၼႃႇ တင်းၽူဝ်တင်းမေး တေလႆႈပိုတ်ႇၽုၺ်ႇ ႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ၽူဝ်မေး ၼင်ႇႁိုဝ် ၵၢမ်ႇၸႃႇတႃႇဝႃႇသၼႃႇ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇၼႃႈ။ ဢလူဝ်းလူဝ်းလူဝ်း တႆႈဝၼ်းၼၼ်ႉ ၶႅမ်ႉၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းလႄႈ လိူၼ် 6 ၶႃႈ လိူၼ်ၵူပ်ႉၶႃႈ တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 6 မႂ်ႇ ၶိုၼ်ႈ 15 ၶမ်ႈ လိူၼ် 6 မူၼ်း ပီႈၼွင်ႉႁဝ်းၶႃႈၼေႃႈ။ လိူၼ် 6 မူၼ်းၼၼ်ႉၵေႃႈ ယႃႇပေလႆႈၵၢတ်ႇလႆႈၵျႃး တႃႇဝုၼ်ႇပုၼ်ႈၽွၼ်း ထီႇတၢင်းမိူင်းထႆး ပိူၼ်ႈတေဢွၵ်ႇၵၼ်ဝၼ်းတီႈ 2 ၼႃႇ ဢမ်ႇၸႂ်ႈဢွၵ်ႇဝၼ်းတီႈ 1 ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ်ၵၼ်ၶဝ်ႈမႃး ပီႈၼွင်ႉႁဝ်းၶႃႈ။ လိူၼ် 6 ပီႈၼွင်ႉတႆး ပိူၼ်ႈတေမီးပွႆးၼူၽႆးဝႃႈ ပွႆးလၢင်ႉၵျွင်းဝႃႈ ပိူၼ်ႈတေမီးၼႂ်းလိူၼ် 6 ၼႆႉၶႃႈ။ ယဝ်ႉၵေႃႈ ၸိူဝ်းၸႃႉတေၶုတ်းၼမ်ႉမေႃႇ တွၵ်ႇၼမ်ႉဢဝေႇၸီႇၸႃႉ ၸိူဝ်းၼႆႉၶႃႈ ႁဵတ်းလႆႈၼႂ်းလိူၼ် 6 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼၼ်ႉမိူၼ်ၼင်ႇလႆႈသပ်းလႅင်းၵႂႃႇၼႆႉ ပၼ်လၢႆဝၼ်းယဝ်ႉၶႃႈ။ ၸိူဝ်းၸႃႉထွမ်ႇငိၼ်းၵၼ် ၵူႈမိူဝ်ႈၵူႈဝၼ်းၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈၶႃႈ ၽိတ်ႈပၢင်းၵႂႃႇဝႆႉပၼ်ၸေႉၸုင်ႇယဝ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼေႃႈ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်ႉ ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်းၶႃႈ မႃးၼႂ်းဝဵင်းလမ်းပုၼ်ႉ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်ႇ မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းၶဝ် တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ တီႈသႅင်ႇတီႈပိူၼ်ႈၶၢႆၶူဝ်းၵုၼ်ႇ ႁိမ်းငဝ်းမၢၵ်ႇမူင်ႈၼႃႇ တီႈႁိမ်းသုမ်ႉၽၵ်းတူဝၢၼ်ႈၼၼ်ႉ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းႁွတ်ႈ တၢင်းလွႆတဝ်ႇ ပီႈၼွင်ႉတၢင်းလွႆတဝ်ႇ ၵႂႃႇတီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ တီႈပိူၼ်ႈၶၢႆၶဝ်ႈၽၵ်း သႅင်ႇၼွင်ႉၼၢင်းလႅင် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီလူတ်ႉလႃးၵႃးၶီႇ သီႁိူၼ်းသီယေး ၽူဝ်မေးတေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉဝႆႉ ႁွမ်သိမ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းၼႅတ်ႈႁႃၼႅတ်ႈ ၼင်ႇႁိုဝ်တေမႅတ်ႈတေမၢၼ်ႇ ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်းတွၼ်း။ သီၵေႃႈ ပဵၼ်ၵိရိယႃႇပုၼ်ႈၼိုင်ႈ မီးတၢင်းဢယေးယႂ်ႇ ၼႂ်းၸၢတ်ႈပၢၼ်ၵူၼ်းၶႃႈ။ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်ႇသွင်ႇၸႂ်ႉ သီလမ်သီၵမ် ထဝ်ႈသီသွမ်ႇထဝ်ႈ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ။ ပိူၼ်ႈလႄႉၵၼ်သုင်ႇသွင်ႇၸႂ်ႉ သီသွမ်ႇၼုမ်ႇၶႃႈ။ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်လိူင်ႇလႆႈ။ ဢၼ်ၼႆႉ လႄႉၵၼ်သုင်ႇသွင်ႇၸႂ်ႉ သီလႅင် သီပိူၵ်ႇ မၢၵ်ႇၸွၵ်း သီၶမ်း မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ လႄႉၵၼ်သုင်ႇသွင်ႇၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇၶႃႈ။ ၵူၼ်းၵျႃႇ သပတေႇ ဝၼ်းၽတ်း ဢၼ်ၼႆႉ တႃဝုၼ်ပုၼ်ႈၽွၼ်း ပဵၼ်ၵိရိယႃႇ ၼႂ်းၵၢမ်ႇၸတႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ မီးတၢင်းသုၶၶျၢမ်းသႃႇ ၼမ်သေတၢင်းတုၵ်ႉၶယၢပ်ႇၵိၼ်း ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး ၵၢမ်ႇၸတႃႇဝႃႇသၼႃႇ ထိုၵ်ႈၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇတူၵ်းယူႇၼႂ်း ၵႄႈၵၢင်ၽႃႇသႃႇ ၸိူဝ်ႉၶိူဝ်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၵေႃႈ ၸူမ်းသိူဝ်းမဵတ်ႉတႃႇ ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢယေးယႂ်ႇၼႃႇ ပိူၼ်ႈၵေႃႈ မီးၽွင်းယၢမ်းလူး မီးၶၢဝ်းတၢင်းလူး လႆႈလူင်းဢလၢင်း ႁဵတ်းဢၢင်ႈသၢင်ႈပွင်သၢင်ႈ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းၵမ်ႇၽႃႇ ၽူႈမီးသိၼ် သမႃႇထိ ပိင်ႇၺႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ႁဵတ်းၵႂႃႇ ႁဵတ်းမႃးႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်ၸွမ်းႁုပ်ႈၶႆႈ သိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ပၢႆပေႃးၽူဝ်မေးၼႆႉ ပိူၼ်ႈလႆႈသၢင်ႈတႃႇၼ ပိူၼ်ႈလႆႈယူႇၼႂ်းသီႇလ ပိူၼ်ႈလႆႈၶဝ်ႈၵမ်ႇမထၢၼ်းၽႃႇဝၼႃႇ တႃႇၼႂ်းၸၢတ်ႈပၢၼ်ၵူၼ်း ႁဵတ်းဢၢင်ႈသၢင်ႈၽွင်ဝႆႉထႃႈ ၸၢတ်ႈၼႆႉၸၢတ်ႈၼႃႈ တၵ်းတေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇၽွၼ်းလီၸွမ်းၵၼ်ၶႃႈ။ ပီႈၼွင်ႉဝဵင်းၶုၼ်ယူမ်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေ ထမ်ႈပႃ ႁူၺ်ႈၽႃၶႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈၶႃႈဢေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈလိမ်း မႄႈတႅင်ၶႃႈ ၽိတ်ႈပၢင်းၵႂႃႇဝႆႉပၼ်ၸေးၸုင်ယဝ်ႉ။ ယူႇတီႈသႅင်ႇၵႅတ်းၶူၼ်ႁူဝ် တီႈမႄႈတႅင်ၶႃႈ သႅင်ႇၵႅတ်းၶူၼ်ႁူဝ် သႅင်ႇထွပ်ႉပႃးပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸွမ်းၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈဢေႃႈ။ မိူၼ်ၼင်ႇပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၼႆႉ ၼႂ်းၶျႆးပရႃႇၵၢၼ် မီးႁေတီႈၶႃႈ ယုၵ်ႉတူဝ်ယေႃႈ ၶိင်းတင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆးၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၶႃႈဢေႃႈ။ ပီႈၼွင်ႉတၢင်းတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇပုၵ်ႈၸေႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢမ်းတၼ်းၶိုတ်းပိူၼ်ႈ ပေႃးၸေးလေး ၶိုင်ပွင်ပၼ်ယဝ်ႉၶႃႈ။ တပႄးတပၢမ်ႇ ၶုၵ်းၵၢၼ်ဝၢၼ်းဝႆႉ လႆႈၽိတ်ႈပၢင်းမိူဝ်းဝႆႉပၼ် တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီၶႃႈ ဢမ်ႇလီႁဵတ်းဢီႈသင်ၶႃႈ တေၶၢႆႉတီႈယူႇတီႈၵိၼ်လႆႈဝၼ်းလႂ်ဢေႃႈ လဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ်ၶႃႈ လႆႈၶႃႈ။ ယွၼ်းလိုဝ်ႈၵႅပ်ႈၼိုင်ႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ၸွမ်း ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ၼမ်ၵႂၢမ်းၶွင်မႄႈထဝ်ႈၼၢင်းၼၢင်းၶႃႈ ၸႂ်ပိဝ်မိူဝ်ႈၶၢဝ်းမႆႈ လႆႈလေႃႇမူၼ်ႈတူၼ်ႈၸႂ်ပၼ်ၶႃႈ။ တႃႇဝုၼ်ႇပုၼ်ႈၽွၼ်း 3-4 ဝၼ်းၼႆႉၵေႃႈ တေဢမ်ႇလႆႈယိၼ်းသဵင်ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈတွင်ႈထၢမ်ထိုင် ပၢင်တၢင်းမၢႆၽူင်း ယွၼ်ႉလိုဝ်ႈၵိုတ်းဝႆႉ 3-4 ဝၼ်း ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ၵႂႃႇပုၵ်ႈၸွမ်တၼ်းၶိုတ်းပိူၼ်ႈၵၼ်တေႃႇတေႃႇၶႃႈ။ ယႃႇပေဝႆႉၼပ်ႉၵႃႈၼွၵ်ႈၸႂ်ၵႃႈၼႂ်းတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ ၶူးၶူၼ်းဝူၼ်ႉလႆႈ ၸဵမ်မိူဝ်ႈၵၢပ်ႈပၢၼ် ၶူးဝႃးဢႃႇၸရိယၸဝ်ႈႁဝ်းၶႃႈ တိုၵ်ႉယူႇၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸဝ်ႈႁဝ်းၶႃႈၵေႃႈ လႆႈတင်ႈၸိုဝ်ႈဝႆႉဝႃႈ ပဵၼ်သုၵ်ႈသိုၵ်းပိုၼ်းမၢၵ်ႇၵၢင်ႇ မႆႉယိုဝ်းလိၼ်ၶႃႈ။ ၵၢင်ႇၼႆႉ ပေႃးႁဝ်းဢဝ်ပိုတ်းၼႆႉ ပိုတ်းၼူၵ်ႉ ပိုတ်းၼူ ပိုတ်းမၢၵ်ႇမူင်ႈ ပိုတ်းမၢၵ်ႇမႆႉ မွင်ပွၵ်ႈမၼ်းတိူဝ်ႉမၼ်းၺႃးယူႇလူး။ ၵူၺ်းၼႃႇဝႃႈ ၵၢင်ႇၼႆႉ ပေႃးႁဝ်းၶႃႈ ယိုဝ်းၶိုၼ်ႈၼိူဝ်ၵၢင်ႁၢဝ် ပိုတ်းၶိုၼ်ႈၵႂႃႇၼိူဝ်ၵၢင်ႁၢဝ် မၼ်းတၵ်းတေလႆႈၶိတ်းတူၵ်းလူင်းမႃးသႂ်ႇ ၼိူဝ်ၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇႁဝ်းမီးတၢင်းသတ်ႉထႃႇ ပီႈၼွင်ႉႁဝ်းၶႃႈ ႁဝ်းလႆႈၵႂႃႇပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂႆႇထႆႇ ဢၵျူဝ်းၼမ်တွၼ်းႁဝ်းတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈလူး။ မွင်ၵေႃႈ မီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢလူဝ်းလူဝ်း ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း ၽူဝ်မေးၸႂ်ႉဢမ်ႇသဵင်ႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၵူၺ်းၼႃႇဝႃႈ ဢမ်ႇမီးတၢင်းယူႇလီၶႃႈ။ ဢလူဝ်းလူဝ်း ၶၢၼ်ၸႂ် ၵႂႃႇတၢင်းၼၼ်ႉပႆတၢင်းၼႆႉ ၼွင်ႇတႃႉမႆႈၸႂ်ဢၼ်ၼၼ်ႉ ၼွင်ႇတႃႉမႆႈၸႂ်ဢၼ်ၼႆႉ မႆႈတၢင်းၼွၵ်ႈမဝ်ႇၵႃး မႆႈပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ။ ဢလူဝ်းလူဝ်း ငိုၼ်းၶမ်းတေၵႂႃႇတၢင်းၼၼ်ႉ တေၵႂႃႇၵျွင်း ဢလူဝ်း ၵူဝ်ပိူၼ်ႈမႃးလၵ်ႉၶူဝ်းလဵင်းၵဝ်တီႈႁိူၼ်း ၽူဝ်တေၵႂႃႇၵႃႉမိူင်းၵႆ ဢူဝ်း ၵူဝ်ပိူၼ်ႈမႃးလဵၼ်ႈၸွမ်းမေးၵဝ် ၼၼ်ႉလူး။ ဢဝ်မေးႁၢင်ႈလီ ၶီၸႂ်မိူဝ်းၵႂႃႇၵႃႉ ဢဝ်မေးႁၢင်ႈၸႃႉ ၶီၸႂ်မိူဝ်းၵႂႃႇပွႆႇ ၸႃႉၸိူဝ်းၼႆႉလူး။ မီးၵေႃႈယၢပ်ႇၸႂ် မီးၵေႃႈယၢပ်ႇၸႂ် ၸႃႉၸိူဝ်းၼႆႉ။ ပိူၼ်ႈၵေႃႈပၢတ်ႈထၼႃႇ ႁဵတ်းၼင်ႇႁိုဝ်လႃႇ ၼင်ႇႁိုဝ်ပိူၼ်ႈတေယူႇလီမၢၵ်ႈမီး ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇပိူၼ်ႈ ပိူၼ်ႈတေလႆႈယူႇလူၺ်ႈ တၢင်းယူႇလီမၢၵ်ႈမီး တေလႆႈယူႇလူၺ်ႈ ဢုၵ်ႉၸႃႇပိၵ်ႉၸေး ၽူဝ်မေးတေယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိုၼ်းထိုင်လႆႈပုၵ်ႈၸေႃႇၵူဝ်းၵႆႇတႆႈၵၼ်ယူႇၵူႈလိူၼ်လိူၼ် ၼႂ်းတၢင်းပၢတ်ႈထၼႃႇ တႃႇတေႁႂ်ႈၵၢမ်ႇၸတႃႇဝႃႇသၼႃႇပိူၼ်ႈ ဢမ်ႇဝဝ်းမွင် တူၵ်းထွင်ႇယူႇၼႂ်းၵႄႈၵၢင် ဢႃႇယု ဢႃႇယုဢသၢၵ်ႈၵႃႈႁိုဝ် ပိူၼ်ႈၵေႃႈ တႆႈယူႇတႃႇသေႇ ငဝ်ႈလိူၼ်ၵၢင်လိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ၸႃႉၸိူဝ်းၼႆႉၶႃႈ။ မွင်ၵေႃႈ ပိူၼ်ႈၵၢမ်ႇၸတႃႇဝႃႇသၼႃႇဢမ်ႇလီ ၵဵဝ်ႇဢိူၼ်ၵဵဝ်ႇပိူဝ်ႉ ၶေႃႈဢိူၼ်ၶေႃႈပိူဝ်ႉ ႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ႇၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပိူၼ်ႈၵေႃႈလႄႇၵၼ်ပုၵ်ႈၸေႃႇၵူဝ်းၵႆႇတႆႈယူႇတႃႇသေႇ။ မွင်ၵေႃႉၵေႃႈ မိူဝ်ႈၽွင်းယၢမ်းတူၵ်းတၢင်းလူႉ သုမ်းၼႄႇ သုမ်းၽူဝ်သုမ်းမေး သုမ်းၼႃႈႁိူၼ်းတႃယေး သုမ်းဢုၵ်ႉၸႃႇပိၵ်ႉၸေး ၽူဝ်မေးႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၽူဝ်မေးၺႃးပိူၼ်ႈယႃႉတဝ်ႇၵဝ်း ပိူၼ်ႈၵေႃႈလႄႇၵၼ်ပုၵ်ႈၸေႃႇယူႇတႃႇသေႇ။ မွင်ၵေႃႉၵေႃႈ မိူၼ်ၼင်ႇဝႃႈ ယူႇလီတႄႉ ၵူၺ်းၼႃႇ ဢမ်ႇမီးၸူၵ်ႈမီးလၢပ်ႈႁေပွၵ်ႈ ၵႂႃႇႁဵတ်းၵၢၼ်တၢင်းလႂ် ပိူၼ်ႈၵေႃႈပႅတ်ႉၵိၼ်ၵႃႈႁႅင်းလၢႆ လႆႈသုမ်းလၢႆလၢႆ မၼ်းပဵၼ်ၼင်ႇၼႆၶႃႈ။ မွင်ပွၵ်ႈၵေႃႈ ဢမ်ႇမီးၸူၵ်ႈမီးလၢပ်ႈႁေပွၵ်ႈ ႁဵတ်းတႄႉႁဵတ်းဝႃႈ ၵႃႈဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈ ၵႂႃႇတၢင်းလႂ် ပိူၼ်ႈပေႃးဢမ်ႇမဵတ်ႉတႃႇ ဢၢပ်ႈပၼ်တၢင်းမဵတ်ႉတႃႇ ဢီးလူတၢင်းသူတၢင်းႁဝ်း ပိူၼ်ႈၵေႃႈတေလႄႇၵၼ်ပုၵ်ႈၸေႃႇၵူဝ်းၵႆႇတႆႈယူႇတႃႇသေႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ ယေႃးၵႃႇၼမ်ၼႃႇ 3 ဝၼ်းလီ 4 ဝၼ်းၵေႃႈပဵၼ်ထႅင်ႈ တၢင်းတုၵ်ႉၶယၢပ်ႇၵိၼ်း ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်ႇတရႄႇ ႁူမ်ႈႁိူတ်ႇႁၢင်ႈႁႅင်းႁေပွၵ်ႈ ပိူၼ်ႈၵေႃႈတေလႄႇၵၼ်ပုၵ်ႈၸေႃႇၵူဝ်းၵႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ပိူၼ်ႈတႆႈလွႆးၵဵဝ်ႇဢိူၼ်ၵဵဝ်ႇပိူဝ်ႉပႅတ်ႈၵၼ် ၼႂ်းဝၼ်းလိူၼ်လပ်း။ မွင်ၵေႃႉၵေႃႈ ဢမ်ႇမီးၸူၵ်ႈမီးလၢပ်ႈႁေပွၵ်ႈ ပိူၼ်ႈၵေႃႈလႄႇၵၼ်ပုၵ်ႈၸေႃႇၵူဝ်းၵႆႇတႆႈ ၼင်ႇႁိုဝ်တေမီးၸူၵ်ႈမီးလၢပ်ႈ ၵၢမ်ႇၸတႃႇ ၼင်ႇႁိုဝ်တေပိုတ်ႇၽုၺ်ႇႁူမ်ၸူမ်းႁပ်ႉတွၼ်ႈဢဝ်ၸူၵ်ႈလၢပ်ႈ ဢုၵ်ႉၸႃႇပိၵ်ႉၸေး ႁိူၼ်းယေးငိုၼ်းၶမ်း တေလႆႈၼမ်လိူင်ႇ လႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇၵၼ် ပိူၼ်ႈၵေႃႈသူးတွင်းတိူင်ႇတႆႈ ၼႂ်းဝၼ်းလီဝၼ်းထုၼ်း။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ လႆႈၵႂႃႇတႃႈပႆတၢင်းဢွၵ်ႇ တႃႈပႆတၢင်းလူင်း ဢလၢင်းယူႇၸွမ်းလူတ်ႉ ၸွမ်းၵႃး ၸွမ်းၵႃးၸွမ်းလေႃႉယူႇတႃႇသေႇ ပိူၼ်ႈၵေႃႈတႆႈၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထူမ်လူင် ၽေးႁူင်ၽေးႁၢင်ႈ ၽေးၵႂႃႇတႃႈပႆတၢင်း ၸႃႉၸိူဝ်းၼႆႉ မၼ်းတေမႃးမိူဝ်ႈလႂ် မၼ်းၸႂ်ႈၶိၼ်းႁဝ်းဝႆႉလူး။ တေမိူဝ်းႁႃသူၶမ်းၸူဝ်းၼႃႇ မိူဝ်ႈၽုၵ်ႈတေမိူဝ်းၸႂ်းလႄႇသူၼႃႇ ပေႃးႁဝ်းႁူႉ ႁဝ်းၵေႃႈပၢႆႈပႅတ်ႈယဝ်ႉလူး။ ၵူၺ်းၼႃႇဝႃႈ ၸႃႉၸိူဝ်းၼႆႉ မၼ်းလႆႈၶိၼ်းႁဝ်း မၼ်းလႆႈမၵ်းမၼ်ႈဝႆႉဢွၼ်တၢင်း။ ပေႃးၸိူင်ႉၼင်ႇၼၼ် ပိူၼ်ႈလႄႇၵၼ်ၽိတ်ႈပၢင်း ပုၵ်ႈၸေႃႇမႃးတႆႈၵႅတ်ႇၶႄဝႆႉဢွၼ်တၢင်း ၼင်ႇႁိုဝ်တူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ တေဢမ်ႇလႆႈယူႇၼႂ်းၵႄႈၵၢင်ဢၼ်ႇတရႄႇ ဢၼ်ႇတရႄႇၽေးၶဵၼ် တီႈမၼ်းတေၵိူတ်ႇၶိုၼ်ႈ ၵိူတ်ႇၶိုၼ်ႈဢွၼ်တၢင်း တီႈႁဝ်းတေၵႂႃႇထိုင် မွင်ပွၵ်ႈႁဝ်းၵႂႃႇထိုင်ယဝ်ႉ မၼ်းၵိူတ်ႇၶိုၼ်ႈဝၢႆးလင်ႁဝ်း ၼၼ်ႉၵွပ်ႈပိူဝ်ႈဝႃႈ ႁဝ်းလႆႈၵူဝ်းၵႆႇယူႇတႃႇသေႇ။ ပၢႆပေႃးၸိူဝ်းၸႃႉ ပၢၼ်ပဵၼ်ၵူၼ်း မွင်ၵေႃႉႁၢင်ႈလီထူၼ်ႈ မွင်ၵေႃႉလဝ်းထူၼ်ႈ ငိုၼ်းၶမ်းၵေႃႈၼမ်ထူၼ်ႈ ၵဝ်ပေႃးဢမ်ႇမီးၸူႉႁၵ်ႉမိူၼ်ၼင်ႇပိူၼ်ႈလႃႇၼႄႇ ၵႂႃႇတၢင်းလႂ်ၽႂ်လႂ်ပေႃးပႅတ်ႉၵိၼ်ၵဝ်ၵူၺ်းၼႄႇ။ ၸႃႉၸိူဝ်းၼႆႉၶႃႈ။ ဢမ်ႇမီးတၢင်းဢၢႆႁွမ်ဢယႃႇၸႃႇ တၢင်းမဵတ်ႉတႃႇ ယူႇၼႂ်းၵၢမ်ႇၸႃႇတႃႇ ႁၢင်ႈၽၢင်တၢင်းပဵၼ်ၵူၼ်း။ ပိူၼ်ႈၵေႃႈ လႄႉၵၼ် ပုၵ်ႈၸေႃႇၵူဝ်းၵႂၢႆႇၶႃႈ ပၢၼ်ပဵၼ်ၵူၼ်း ၵူၼ်းႁၢင်ႈလီ ၵူၼ်းလဝ်း လႆႈပဵၼ်ၶိင်းသထေး ပၢၼ်ႁဝ်းမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးသေတႃႉၼႆၵေႃႈ ၼင်ႇႁိုဝ်ႁဝ်းတေလႆႈႁူပ်ႉထူပ်းၺႃး ယိင်းတီႈလီ ၸၢႆးတီႈလီ တႃႇဝုၼ်ႇပုၼ်ႈၽွၼ်း ယူႇလူၺ်ႈၵၼ်မႃး ပဵၼ်ၼႃႈႁိူၼ်းတႃယေး ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ် ပိူၼ်ႈၵေႃႈ လႄႉၵၼ် ပုၵ်ႈၸေႃႇၵူဝ်းၵႂၢႆႇ။ ၵူၼ်းၵႃႉၼၢႆးၶၢႆ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ် ပုၵ်ႈၸေႃႇၵူဝ်းၵႂၢႆႇၼႃႇ။ ပၢႆဢမ်ႇပေႃးၸိူဝ်းၸႃႉ ၶီႈယၢၼ်ၶီႈၵူဝ်ၼႆႉ မီးလုၵ်ႈလၢင်း တီႈဢမ်ႇမီးတၢင်းႁတ်းႁၢၼ်ဝႃႈ မီးၽူဝ်ဝႃႈ မီးမေးဝႃႈ ဢမ်ႇမီးတၢင်းႁတ်းႁၢၼ်ဝႃႈ ပေႃႈမႄႈဢမ်ႇမီးတၢင်းႁတ်းႁၢၼ်ဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈ လႄႉၵၼ် ပုၵ်ႈၸေႃႇၵူဝ်းၵႂၢႆႇၶႃႈ။ ႁႂ်ႈၵုင်ႇမုၼ်ၵုင်ႇၵူၼ်း မုၼ်ငဝ်း သြႃႇသမႃး သေႃႇသူၼ်းၸႂ်ပၼ်ၶဝ် ဢမ်ႇႁႂ်ႈၶဝ်ယူႇလၢႆၵိၼ်လူင် ဢမ်ႇႁႂ်ႈယူႇလူင်ၵိၼ်လၢႆ ဢမ်ႇတုၵ်ႉပီႈတုၵ်ႉၼွင်ႉ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပေႃႈတေႃႇမႄႈ တေႃႇလုၵ်ႈတေႃႇလၢင်း ပေႃးလႆႈၽိတ်းပၢင်း ပုၵ်ႈၸေႃႇမႃး ၵူဝ်းၵႂၢႆႇတႆႈ ၼင်ႇႁိုဝ်ၵုင်ႇၵူၼ်း မုၼ်ငဝ်း သြႃႇသမႃး တေလႆႈသေႃႇသူၼ်းပၼ်ၸႂ်ၶဝ် ႁႂ်ႈၶဝ်ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီသေလႄႈ ၵိရိယႃႇတၢင်းပဵၼ်ၵူၼ်း ပိူၼ်ႈမီးတိၼ်မီးမိုဝ်း ႁဝ်းမီးတိၼ်မီးမိုဝ်း မိူၼ်ၼင်ႇပိူၼ်ႈ၊ ပိူၼ်ႈမီး 32 ယိူင်ႈ 32 ပိူင် ႁဝ်းမီးၸေႉၸုင်ႇ မိူၼ်ၼင်ႇပိူၼ်ႈ။ ၼင်ႇႁိုဝ်ၶဝ်တေမီး တႃႇဝုၼ်ႇပုၼ်ႈၽွၼ်း ပိင်ႇၺႃႇ တၢင်းႁူႉတၢင်းမေႃ မေႃႁဵတ်းႁႃလဵင်ႉတွင်ႉ ၼၼ်ႉၶႃႈယဝ်ႉ။ ပိူၼ်ႈထိုင်လႄႉၵၼ် ပုၵ်ႈၸေႃႇၵူဝ်းၵႂၢႆႇတႆႈၼႃႇ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေး မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပွႆးသၢင်ႇလွင်ႈၸၢင်ႉလွင်ႈၵျွင်းပဵင်းလူင်ၶႃႈ ပိူၼ်ႈတေမီးတေႃႇပေႃးထိုင်ပုၼ်ႉဢေႃႈ ဝၼ်းၸၼေႇ ဝၼ်းသဝ် တီႈ 25 ပႂ်ႉတူၺ်းၶႃႈ။ ဝၢႆးဝၼ်းၵေႃႈ ၵူၼ်းႁႆးၼမ်ထူၼ်ႈဢေႃႈဝႃႈ မၢင်ၵေႃႉၵေႃႈ ဢမ်ႇၶႂ်ႈၶၢမ်ႇသၢင်ႇ ၶႂ်ႈပဵၼ်သၢင်ႇလွင်းယူႇတႃႇသေႇလူး ပိူၼ်ႈဢဝ်ၸႂ်မႃးလၢႆလၢႆဝၼ်းဢေႃႈလူး တဵမ်မိူဝ်ႈဝၼ်းတီႈ 21 မႃးၼေႃႈ။ ပိူၼ်ႈဢမ်ႇႁႂ်ႈပႆလိၼ် ၶႂ်ႈၵိၼ်ၵေႃႈပွၼ်ႈ ၶႂ်ႈဢၢပ်ႇၼမ်ႉၵေႃႈဢၢပ်ႇပၼ် ၶႂ်ႈႁဵတ်းႁၢင်ႈႁဵတ်းၽၢင် ပိူၼ်ႈၵေႃႈႁဵတ်းႁၢင်ႈႁဵတ်းၽၢင်ပၼ်သဵင်ႈၼႆလူး။ ၵမ်းၼၼ်ႉၵေႃႈ တေလႆႈၶျႃႉၶူဝ်းလွင်းဢေႃႈလူးၼေႃႈ တေလႆႈၼုင်ႈသၢင်ႇၵၢၼ်းလိူင် မၢင်ၵေႃႉၵေႃႈ ႁႆႈၵၼ်ၼိူဝ်ၵၢၼ်ၼိူဝ်ၵျွင်းၶႃႈ။ ၵူၺ်းၼႃႇဝႃႈ ၶိူဝ်းတႆးႁဝ်း ၼပ်ႉယမ်ထႅင်ႈမဵဝ်းၼိုင်ႈၶႃႈ။ ၵၢၼ်ၶၢမ်ႇသၢင်ႇယၢပ်ႇၸၢင်ႈၼႆႉၶႃႈ ပေႃးႁဵတ်းၸွမ်းၵၼ်ၼမ် တေဢဝ်သွင်ပႃးၶိုၼ်ႈပႃႈၼိူဝ်ၶႃႈ။ ပႃးလႂ်ပိူၼ်ႈၼုင်ႈသၢင်ႇၵၢၼ်းယဝ်ႉဢွၼ်တၢင်း ပႂ်ႉတူၺ်းၶႃႈ။ ပႃးၼၼ်ႉ တေပဵၼ်ၽူႈမီးပိင်ႇၺႃႇၺၢၼ်ႇၽၢႆၶႃႈ။ ထၢၵ်ႈလူင်းၵျွင်းမႃးၵေႃႈ ပဵၼ်ပူႇၵႄႇပူႇၵၢင်ႉ ဢုၵ်ႉၵထ ပဵၼ်ၽူႈဢွၼ်ႁူဝ်ထူဝ်းတၢင်း ၼႂ်းၼႃႈဝၢၼ်ႈ မႃးတီႈၼႃႈႁိူၼ်းတႃယေးၵေႃႈ လုၵ်ႈမေးၵေႃႈ တေလႆႈပိုင်ႈဢိင်လႆႈ ယူႇၼိူဝ်ၵၢၼ်ၼိူဝ်ၵျွင်းၵေႃႈ လႆႈပဵၼ်ၽူႈၵွၼ်းၵျွင်းဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ဢမ်ႇၼၼ်ၵေႃႈ ထၢၵ်ႈလူင်းၵျွင်းမႃးလႄႈ မႃးပဵၼ်ၸေးလေးတႅမ်ႈလိၵ်ႈဝႃႈ ၸေးလေးႁေႃးလိၵ်ႈဝႃႈ ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် ပိူၼ်ႈၶတ်းၶေႉၶဵင်ႇၵၼ်ဝႃႈ ဝၼ်းၼၼ်ႉၼႃႇ ဝၼ်းၼုင်ႈသၢင်ႇၵၢၼ်းၼၼ်ႉၼႃႇ ၽႂ်တေယဝ်ႉဢွၼ်တၢင်း ၵေႃႉလႂ်ယဝ်ႉဢွၼ်တၢင်း ၵေႃႉၼၼ်ႉၼႃႇၶႃႈ။ ပႂ်ႉတူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃထၢတ်ႈၶႃႈ။ မိူဝ်းပုၵ်ႉၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႉၸေႃႇတီႈႁိူၼ်း တီႈသႅင်ႇၶွင်ၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸိူဝ်းၸႃႉၵၢတ်ႇၵၢတ်ႇၵႂႃႇၵျႃႉ ၵႂႃႇပုၵ်ႉၸေႃႇလႆႈဢေႃႈၶႃႈ။ တပႄးတပၢၼ်း ၶုပ်ႉၶၢၼ်းဝၢၼ်ႈဝႆႉ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တီႈသႅင်ႇၼွင်ႉၼၢင်းပေႇ ဢိင်ၽိမ်ႇ တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႉၸေႃႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵႄႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ပႃႈဢူႈလႆး ၸွင်ႇပိုတ်ႇၽုၺ်ႇႁိူၼ်း ပေႃႈၸေးလေး ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း တီႈလႆႈတွင်ႈထၢမ်ၵၼ်မႃး ႁိူၼ်းပႃႈဢူႈလႆး ၵႂႃႇပုၵ်ႉၸေႃႇလႆႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပီႈၼွင်ႉႁဝ်းၶႃႈ မႃးတၢင်းလၢၼ်ႉၼိုင်ႈၵေႃႈ ၵႂႃႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈလႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁူၺ်ႈၵႆႉ သၼ်ၶွင် ပီႈၼွင်ႉမႄႈၸၼ် ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇပုၵ်ႉၸေႃႇတီႈႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ။ ၶႃႈ။ ၼႆႉၵေႃႈ ၼမ်ႉၵႂၢမ်းၶွင်မႄႈထဝ်ႈၼၢင်းၼၢင်း ပီႈၼွင်ႉႁဝ်းၶႃႈ သဵင်ၼူၵ်ႉတွင်လေႃး ၶိင်ႇၶၢဝ်းမႆႈ လႆႈယိၼ်းၼင်ႇၼႆၵေႃႈ ပဵၼ်ဢၼ်မုၼ်ပျေႃႇ တႃဝုၼ်ပုၼ်ႈၽွၼ်း ႁႂ်ႈပဵၼ်ဢေႃးၸႃႇဢႃႇႁႃႇရ တၢင်းႁူႉတၢင်းတႃ ႁႂ်ႈပီႈၼွင်ႉတႆး လႆႈမူၼ်ႈလႆႈပျေႃႇ ၵေႃႇၵၢၼ်လီၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်း ပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇ တၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ်း တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆး တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ်ပွၵ်ႉ သၢမ်သွႆးသၢမ် တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်း မႄႈသူၺ်ႇ လွႆဝႃးဝီး လွႆၸၢင်ႉၼေႃႈ ဢလူဝ်း ၵႂႃႇလႄႇၵဵင်းႁၢႆးၶႃႈ ဝႄႉပုၵ်ႈၸေႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် လႆႈၶႃႈ။ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ မႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ႇၵေႃႈလႆႈၶႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵဵင်းႁၢႆးၶႃႈ ၵႂႃႇတီႈသႅင်ႇ ႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ။ ၵႄႈၵၢင်ဝဵင်းၵဵင်းမႆႇ မိူဝ်ႈၽုၵ်ႈတေၵႂႃႇၵျွင်းၶႃႈ တေၵႂႃႇပုၵ်ႈၸေႃႇဝႆႉဢေႃႈ ပေႃးၸေးလေး ၵူမ်ႇတၼ်းၶိုတ်းပိူၼ်ႈ လိူၼ်ႁူၵ်းမူၼ်းလႄႈ တေတႆႈဢဝ်ၸူၵ်ႈဢဝ်လၢပ်ႈၶႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 24 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ်ႁူၵ်းမႂ်ႇ ၶိုၼ်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး တေလႆႈဝႆႈၽြႃး ႁပ်ႉၶမ် တုင်းသုင်းသွင်ႇ ပိၼ်ႇၸသီႇလႁႃႈပႃး တေလႆႈထွမ်ႇလိၵ်ႈထွမ်ႇတြႃးၸွမ်းၵၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉ ပီပိုင်ႈပီဢိင်ၶႃႈ။ ၸေႇတီႇထၢတ်ႈမျၢတ်ႈ တေ ၸေႇတီႇၵွင်းမူး ပီပိုင်ႈပီဢိင် ပဵၼ်ၸေႇတီႇၵွင်းမူး သဝေတႃႇၵွင် ၼႂ်းဝဵင်းယၢၼ်ႇၵုင်ႇ ၼႂ်းတီႈတႃႈၵုင်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆး ၵႂႃႇၵုမ်ႈၵွမ်ႈၼွမ်းဝႆႈၵၼ်လႆႈ ပီႈၼွင်ႉႁဝ်းၶႃႈ။ လိူၼ်ႁူၵ်းပဵၼ်လိူၼ်မႃႉ ၶၢမ်ႇၵူၼ်းပွၵ်ႈတေႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်း ပုတ်းလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅင်း ႁူပ်ႉထူပ်းၺႃး ပွၵ်ႈတေႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်း ပုတ်းလႄႈသုၵ်း ၵူၼ်းပုတ်းလႄႈသုၵ်း တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ်ႁူၵ်းၸွင်ႇလႆႈ လီၵူဝ်းၵႆႇတႆႈၼႃႈ။ ယဝ်ႉၵေႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းပႅတ်ႉၼႆလႄႈ ပႅၵ်ႉသမ်ႉဝႃႈ ပဵၼ်ဝၼ်းသိၼ်ဝၼ်းၽြႃး ၵွပ်ႈပိူဝ်ႈပဵၼ် 8 ၶမ်ႈ ၶမ်ႈဢမ်ႇပႆႇပေႉလုၵ်ႈဝၼ်း။ ၵူၺ်းၼႃႇ ပေႃးဝၼ်းပႅတ်ႉ ၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း မႂ်ႇၶိုၼ်ႈ 15 ၶမ်ႈ ပေႉဝၼ်းပႅတ်ႉ မိူၼ်ၼင်ႇလိူၼ်ႁူၵ်း တေမူၼ်းသွၵ်ႉၵျႃႇ သုၵ်းတီႈၼိုင်ႈၼႆႉ တေပဵၼ်လိူၼ်ႁူၵ်းမူၼ်း ဝၼ်းၼၼ်ႉ ဢႃႇၼႃႇၼမ်ႉတွၼ်းၽွၼ်းလီ ၶွင်ပုတ်ႉထသႃႇသၼႃႇ ပေႉဝၼ်းပႅတ်ႉ။ ၵူၺ်းၼႃႇ မိူဝ်ႈၽုၵ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅင်း ၵေႃႇတင်ႈပုၵ်းတင်ႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ ၸၵ်းၸေး မီးၸေး မီးၸုင်ႇ ဢႃႇယုင်ႇ ၶဝ်ႈသၢၼ် တၢင်းၵိၼ်တၢင်းယမ်ႉ ၼမ်ႉမၼ်း ၸႃႉၸိူဝ်းၼႆႉၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း။ ပီႈၼွင်ႉတၢင်းမိူင်းပၼ်ႇ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ မႃးပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ဢၼ်ၼႆႉမိူင်းတႆးၶႃႈ။ မိူဝ်ႈၽုၵ်ႈၼၼ်ႉ တင်းမိူင်းတႆးလႄႈမိူင်းထႆး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပၢႆဢမ်ႇပေႃးတၢင်း တီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃးလႄႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ်ၸိုဝ်ႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ။ ၵမ်းၵေႃႉၼၼ်ႉယူႇလီ ၵေႃႉၼၼ်ႉယူႇလီ ၵမ်းလႆႈလူႉႁၢႆတၢႆပႅတ်ႈၵၼ်ၼႃႇ။ ၼၼ်ႉၼႃႇ ငိူင်ႉဝႄႈၶႃႈၼႃႇ ၶၢႆႉတီႈယူႇတီႈၵိၼ် မိူဝ်ႈၽုၵ်ႈၼႆႉၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း သမ်ႉ ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း တေလႆႈတူၵ်းတၢင်းလူႉသုမ်းၶႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇပႆႇမႃး ပဵၼ်ထီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမႅတ်ႈဢမ်ႇမၢၼ်ႇ ဢမ်ႇလီတေၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ ၸိူဝ်းၸႃႉလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ လႄႈ တၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇ ဢႃႇယုၽွၼ်းလီ မျႃႉထွၵ်ႈမျွၵ်ႈပၼ်ၵူႈပွၵ်ႈ ပွၵ်ႈမျွၵ်ႈပၼ်ၵူႈပၢၼ် ပၢၼ်ယူႇလီၵိၼ်ဝၢၼ် လုၵ်ႈလၢၼ်ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။